ၸေႈ ၸေႈ ၸေႈ။ ဢိူဝ်ႈ ၵေႃႈလႆႈငိၼ်းၼႃႇ မႃးႁွင်ႉႁႃပၢႆမႃးၼႄၼႆႉ။ ဢူဝ်းႁူဝ်း ၵေႃႈႁွင်ႉဝႃႈ တၢင်းႁိူဝ်းမၼ်းမိၼ်။ လူတ်ႉမႃးပဵၼ်ႁႃပေႃႈႁႃပေႃႈ ယႃႇမိူဝ်းမႃးထႅင်ႈၼႆႉ။ သတၢတ်ႉၶိူင်ႈဢတိတ်း။ လုၵ်ႈၶႃႈ တေလႆႈပဵၼ်ႁိူဝ်းလႄႈ ၸိူင်ႉႁိုဝ်ပႃး ၸွတ်ႇပႂ်ႉၵၼ်ၼႃႇ ၼႂ်းၵမ်းၸိူဝ်းၽူဝ်ၵေႃႈ တူၺ်းဝႃႈ ဢမ်ႇတွင်ႈပႂ်ႉၵၼ်ၼႃႇ။ ၵမ်းၼႆႉ ၵဝ်ပႆႇယဝ်ႉၶႃႈ မူႇ ပႆႇယဝ်ႉၼႆႉ။ ၵေႃႈၵဝ်ႁဵတ်းဢမ်ႇမေႃၼႃႇ။ ဢူၺ်း လူတ်ႉၸိူဝ်းၼႆႉၵေႃႈ ပဵၼ်ၶယၼ်ၵူၺ်းတႄႉၵူၺ်းဝႃႈ။ ပႆလႄႈ။ ဢူဝ်းႁူဝ်း ၶႄႇႁူဝ်တိၼ်ၵူၺ်းလၢႆၶိုၼ်းၼႆႉ 120။ 120 ၵေႃႈ ႁႂ်ႈတွင်ႈၽၢတ်ႇၶိူင်ႈၼႆႉ။ ဢူၺ်း ဢၢႆႈလူင်။ ဝႃႈႁိုဝ်ၶႃႈ။ မိူဝ်ႈၼႆႉ ၼႆႉ မၼ်းပဵၼ်ႁၢင်ႈလႃႇ။ မၼ်းပဵၼ်ႁၢင်ႈလႃႇ။ မၼ်းတွင်ႈၽၢတ်ႇၶိူင်ႈ ပဵၼ်လႅၼ် ပဵၼ်သၢႆၶိူင်ႈ ပဵၼ်ႁူဝ်တိၼ် ပဵၼ် မၼ်းၶိုၼ်ႈယဝ်ႉၼႆႉ။ ယဝ်ႉ မၼ်းၵေႃႈ ပဵၼ်ႁၢင်ႈလႃႇ။ လူတ်ႉၵေႃႈ တေဢဝ်ၶိုၼ်ႈမႃးဝႆႉၼႃႇ။ ပဵၼ်ၵေႃႈ ပဵၼ်ႁၢင်ႈလႃႇ။